ၸိူင်းပွတ်းဢွၼ်ႇတႆးၵေႃႉလီတွၼ်ႈ ၵေႃႉႁၵ်ႉၾဵတ်ႉသ်ပုၵ်ႉ။ ၼၼ်ႉၵေႃႈဝႃႈ။ ဢၢႆႈပီႈလႄႈ ၼႆႉၵႂႃႇလႂ်ၼၼ်ႉ။ ၵေႃႈလႆႈၵႂႃႇလႄႇ ၵေႃႈမူႇၸၢင်ႈၶၢမ်ႇၵေႃႈလႃႇၼႃႇၼႆႉ။ ဢၢႆႈၵေႃႈလႆႈၵႂႃႇၸွမ်း။ ပဵၼ်ၵႂႃႇယဝ်ႉဢႃႈ။ ၶႃႈလႆႈၵႂႃႇႁႃတႆးၵေႃႉၶႃႈလႄႈၼၼ်ႉ။ ၵေႃႈလႆႈလၢတ်ႈမႂ်း ပေႃးမႃးၵႂႃႇၸွမ်းၵေႃႈ ပေႃးၽႃႈတီႈပုၼ်ႉႁၢမ်ႈ တႃႇႁူႉၸၵ်းၵၼ်ၼႃႇ။ ဢေႃႈၶႃႈ။ ယွၼ်းႁူႉၸၵ်းယွၼ်းႁၵ်ႉသူ သၢဝ်ၼႂ်းၾဵတ်ႉဝႆႉ။ ၸၢႆးႁၼ်မႂ်းယဝ်ႉ ၸၢႆးမႅၼ်ႈၸပ်းဢူၵ်းၸပ်းၸႂ်။ မႂ်းတေမႃးႁႃ တေဢၢၼ်းမႃးယွၵ်ႇ ပေႃးတေမႃးလွၵ်ႇႁႂ်ႈၸၢႆးမဝ်းၼၼ်ႉ ၶႅၼ်းတေႃႈယႃႇမႃး။ ယွၼ်းၸိုဝ်ႈၾဵတ်ႉ ၵႂႃႇလႄႈ တေၵႂႃႇလႄႈၵေႃႈၵႂႃႇလႄႈ ၵႂႃႇႁႃတႆးၵေႃႉမႂ်းလႄႈ လၢတ်ႈဝႆႉၵႃႈလႂ် ၵေႃႈလႆႈ ၵေႃႈလၢတ်ႈၸူးၵႂႃႇဝႆႉၵႃႈၼႆႉလႄႈ။ ၶႃႈၵေႃႈလၢတ်ႈဝႆႉတီႈၼႆႈၼႃႇ။ ၼႆႉၼႃႇ။ ႁဝ်းမီးၼႆဢေႃႈ။ ၸိူင်ႉၵူၼ်းလၢတ်ႈဝႆႉၼၼ်ႉၼၼ်ႉမႃး။ ၵွႆး ယိင်းဢဝ်ၵၼ်ၼႆႉ။ မႃးၸွမ်းၵဝ်ယၢင်ႇလီလီၼႃႇ။ ဢိူဝ်ႈ ၶႃႈၵေႃႈလၢတ်ႈတႄႉၵေႃႈ ၶႃႈဝႃႈတီႈၼႆႈၼႃႇ။ ဢိူဝ်ႈ တေလႆႈႁဵတ်းၼၼ် တႄႉၼႆႉမႃး ႁဵတ်းၵေႃႈႁဵတ်းဢႃႈပေႃး။ ဢိူဝ်ႈ ၵႅဝ်ႈ ပေႃႈလုၵ်ႈယွင်ႇသင်ႇၼၼ်ႉမႃး။ ၼွင်ႉၵဝ်ၵေႃႈဢိူဝ်ႈၼႆ။ ၸိူင်ႉၼၼ်ၵေႃႈမီး။ တီႈလႂ်ၵေႃႈဢိူဝ်ႈ။ မႂ်းပေႃႇလူမ်ႉယွင်ႇယၢင်ႇမႂ်းၼၼ်ႉမႂ်းၵေႃႈ။ ဢဝ်ၶႃႈၵႂႃႇၼႃႇ။ ပဵၼ်မႂ်းႁႃႉၼႆႉ။ ၼႆႉဢႃႈ ၸၢႆးႁတ်းႁၢၼ် တူဝ်ၵႂႃႇၶီႈၵၢင်ၶိုၼ်း ယင်းႁႂ်ႈၼွင်ႉလုၵ်ႈၵႂႃႇသူင်ႇယူႇ။ မႂ်းၶႅၼ်းၼႃႇ ႁဵတ်းဝႃႈႁွမ်ငိုၼ်းဝႃႈၸိုဝ်ႈမႂ်း။ ၵူႈဝၼ်းၼႆႉ ၵႃႈဢိၼ်ႇထႃႇၼႅတ်ႉ ယွတ်ႈၵႂႃႇဝႆႉၵေႃႈယဝ်ႉ။ ပေႃးၼၼ်ၵေႃႈ ယင်းႁႃပီႈၼွင်ႉယဝ်ႉ ၼႆ ပေႃးၼႆၼေႃႈ။ ၸႂ်ႈၵူၺ်းဢႃႈ ပေႃးပဵၼ်ပီႈဢၢႆႈႁဝ်းၵေႃႈ။ မၼ်းၶိုၵ်ႉထူၼ်ႈဝႃႈ ႁႃပီႈၼွင်ႉၼႆႉ ၵႂႃႇပၢၼ်ၾဵတ်ႉပုၵ်ႉၼႆႉ သင်ပိူၼ်ႈႁၼ်ၼႆၵေႃႈ ၶႂ်ႈႁၵ်းၼႃႈၸွမ်ထူင်ယဝ်ႉမႃးၵဝ်။ ဢီႈႁၢၼ်တူၺ်းၼၼ်ႉလႄႈ ပီႈၼွင်ႉတႆးတူၺ်း ဢၼ်ႁူဝ်သႅၼ်ၼၼ်ႉ။ ဢီႈႁူဝ် ၵေႃႈယၢႆႈပိူၼ်ႈၼႃႇၵေႃႈ။ တေႁိုဝ်ၼႆ။ မႃး ၵေႃႈလၢတ်ႈၼေႃႈ။ ဢူဝ်ႈ ႁႃႈ ဢီႈၼႆႉ ပိူၼ်ႈတွင်းႁႃႈၼႆၼေႃႈ ပိူၼ်ႈၼၼ်ႉၼႆၼေႃႈ။ မႃးႁႃႈ ၶႂ်ႈၶႅပ်းၽၢင်မၢႆတွင်းႁႂ်ႈဢိတ်းၵႂႃႇ။ ဝႃႈၼၼ်ၼႃႇ ဢဝ်ဝႆႉ ပိူၼ်ႈလႆႈၵေႃႈ ႁဵတ်းလႆႈ ပိူၼ်ႈတိုၼ်းတွင်းႁႃႈဝႃႈ။ ဢလူဝ်း လႅၵ်ႈပိူၼ်ႈတီႈမႃးၵေႃႈ မိူင်းၵူၼ်းၵၢင်ၼႆႉ ႁႃႈပီႈၼွင်ႉ ၸိုင်ႈၸၢင်ႈပဵၼ်ၼႆၼႆႉ မႃး ၵေႃႈလႆႈဢၢင်ႈမိူဝ်းယဝ်ႉၼႃႇ။ ယိၼ်းၸူမ်းၶွပ်ႈၸႂ်ထိုင် ၶႅပ်းၽဵင်းၵႂၢမ်းၸၢႆးလိူၼ်သႂ် ဢၼ်မီးၸိုဝ်ႈဝႃႈ ဝူၼ်ႉၽိတ်းယဝ်ႉႁိုဝ် ၸွႆႈထႅမ်မႃးႁႅင်းငိုၼ်း 100,000 ပျႃး တွၼ်ႈတႃႇဢိတ်ႇပပ်ႉယွမ်ႉသီ တႃႇတွၼ်ႈပၼ်လုၵ်ႈႁဵၼ်းပၢင်သွၼ်လိၵ်ႈတႆးၶၢဝ်းမႆႈ ၼႂ်းပီ 2018 ၶႃႈဢေႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် လႆႈၸႂ်ၸိူင်းပွတ်းဢွၼ်ႇတႆးၵေႃႉလီႁဝ်းၶႃႈၼႆႉ ပေႃးဝႃႈၼႆၸိုင် ၶဝ်ႈၵႂႃႇတီႈ ယူႇထုပ်ႉ ႁဝ်းၶႃႈ တႆးၵေႃႉလီ သျၢၼ်းမူဝ်ႇဝီႇ သေယဝ်ႉ တဵၵ်းတုမ်ႇ သပ်ႉသၶရၢႆႉ ဢမ်ႇၼၼ် တိတ်းတၢမ်းၸွမ်းတူၺ်းလႆႈယူႇၶႃႈဢေႃႈ။ သင်ၸိူဝ်ႉဝႃႈ ၽူႈပၼ်ႁႅင်းတီႈၼိူဝ် ယူႇထုပ်ႉ မီးထိုင် 100 ယဝ်ႉ ႁဝ်းၶႃႈၸင်ႇတေတၢင်ႇပၼ်တီႈၼိူဝ် ၾဵတ်ႉပုၵ်ႉ တီႈၼႂ်း ၾဵတ်ႉပုၵ်ႉ တႆးၵေႃႉလီ သျၢၼ်းမူဝ်ႇဝီႇ ၼၼ်ႉ။ သင်ၸိူဝ်ႉဝႃႈ ၸိူင်းပွတ်းဢွၼ်ႇႁဝ်းၶႃႈတွၼ်ႈၼႆႉ မီးၽူႈလူတူၺ်းတီႈၼိူဝ် ယူႇထုပ်ႉ တဵမ် 10,000 ၵေႃႉယဝ်ႉ ပေႃးဝႃႈၼႆၸိုင် ႁဝ်းၶႃႈ တေသိုပ်ႇၶတ်းၸႂ် ပေႃႉဢွၵ်ႇထႅင်ႈၸိူင်းႁူဝ်မႂ်ႇသေ တၢင်ႇလူင်းပၼ်ပီႈၼွင်ႉႁဝ်းၶဝ် လႆႈတူၺ်း လႆႈသျႄးၵၼ်ယူႇၶႃႈဢေႃႈ။ ပေႃးဝႃႈၶႂ်ႈႁၼ်ၸိူင်းပွတ်းဢွၼ်ႇတႆးၵေႃႉလီႁဝ်းၶႃႈ ဝႆးဝႆး ပေႃးဝႃႈၼႆၸိုင် ၸွႆႈၵၼ်သျႄးပၼ် ၸွႆႈၵၼ်တူၺ်းပၼ်ၼမ်ၼမ်သေၵမ်းၶႃႈဢေႃႈ။ ၵူၺ်းၵႃႈ ႁၢမ်ႈဢဝ်ၵႂႃႇလူတ်ႇလူင်းသေ တၢင်ႇဝႆႉႁင်းၵူၺ်းၶေႃၶေႃ။ ယွၼ်းၸိုဝ်ႈၾဵတ်ႉ ယွၼ်းၸိုဝ်ႈလၢႆး သူၼွင်ႉတူၺ်းၵွၼ်ႇ။ ၸၢႆးပီႈမႂ်းတေယွၼ်းႁၵ်ႉသၢမ်တူၺ်းဢွၼ်ႇ။ မႂ်းတေမႃးႁႃ တေဢၢၼ်းမႃးယွၵ်ႇ။ ပေႃးတေမႃးလွၵ်ႇ ႁႂ်ႈၸၢႆးမဝ်း